မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးတူၺ်း ၶႅပ်းႁၢင်ႈႁိူဝ်းၼႂ်းမႄႈၼမ်ႉၵူၵ်းၼႆၶႃႈ။ ၼႆႉပဵၼ်တီႈမိူင်းသၢတ်ႇၶႃႈၼေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူပ်ႉထူပ်းႁၼ် ႁိူဝ်းၶုတ်းၶမ်းၼႂ်းမႄႈၼမ်ႉၵူၵ်းၼႆၶႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ထၢႆႇဝႆႉမိူဝ်ႈဝၼ်းထီႉ 20 လိူၼ်ထူၼ်ႈ 11 ပီ 2025 ၼႆႉၼႆၶႃႈဢေႃႈ။ ပဵၼ်ႁိူဝ်းဢၼ်မီးဝႆႉယူႇတီႈၼႂ်းမႄႈၼမ်ႉၵူၵ်းၶႃႈ တီႈဝၢၼ်ႈႁုင်ႉၼႆၼေႃႈ။ သဵင်ဢွၵ်ႇဝႃႈ ဝၢၼ်ႈႁုင်ႉၼႆ ၸႂ်ႈယူႇၶႃႈၼေႃႈ ပီႈၼွင်ႉမိူင်းသၢတ်ႇႁဝ်းၶႃႈ။ ၼႂ်းၸႄႈဝဵင်းမိူင်းသၢတ်ႇၼႆၶႃႈ မိူင်းတႆးပွတ်းဢွၵ်ႇၶူင်းၼၼ်ႉၶႃႈၼႃႇၼေႃႈ။ ၼႂ်းပီၼႆႉၼႆႉၼႆႉ ၽိူမ်ႉမႃးထႅင်ႈသွင်လမ်းၶႃႈ။ မိူဝ်ႈလဵဝ် တင်းသဵင်ႈတင်းမူတ်းၼႆႉ မီးဝႆႉယူႇႁႃႈလမ်းယဝ်ႉၼႆၶႃႈဢေႃႈ ႁိူဝ်းၶုတ်းၶမ်းၶႃႈ။ ႁဵဝ်ၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ဢိင်ၼိူဝ်လွင်ႈၸိူင်ႉၼႆ ႁဵဝ်ၵေႃႈ ႁဵတ်းႁႂ်ႈမႄႈၼမ်ႉၵူၵ်းၼႆႉ ၶုၼ်ႇဢူၼ် ယဝ်ႉၵေႃႈမီးၵွင်ႉ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇၼိုင်ႈၵေႃႈ သမ်ႉမီးလွင်ႈႁဵတ်း မိူင်ၶမ်း ယဝ်ႉၵေႃႈ မိူင်ႁႄႈႁႃယၢပ်ႇ ႁူမ်ႈတင်းသဵင်ႈတင်းမူတ်းၼႆႉ မီးယူႇမွၵ်ႈသၢမ်တီႈၼႆၶႃႈၼေႃႈ။ တၢင်းၼိူဝ်ႁူဝ်မႄႈၼမ်ႉၵူၵ်း ၼႂ်းမိူင်းတႆးပွတ်းဢွၵ်ႇၶူင်း ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ တီႈမိူင်းသၢတ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁၼ်ၶႅပ်းႁၢင်ႈၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပေႃးဝႃႈႁဝ်းၶႃႈမႃးတူၺ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈဝူၼ်ႉမိူၼ်ၵၼ် ယဝ်ႉၵေႃႈ ၸွင်ႇယၢမ်ႈၾၢင်ႉတူၺ်းၵေႃႈ ဢမ်ႇႁူႉၶႃႈၼေႃႈ။ မႄႈၼမ်ႉမၢင်တီႈမၢင်တီႈၼႆႉ ႁဵတ်းသင်လႄႈ သီမၼ်းၶုၼ်ႇၼႆၼႆႉၼႃႇ မိူၼ်ၸိူင်ႉၼင်ႇမႄႈၼမ်ႉၶူင်းၼေႃႈ။ ၸွင်ႇဝႃႈၼၼ်ႁႃႉ သီမၼ်းၶုၼ်ႇၶုၼ်ႇၼႆၼႆႉ ဢၼ်တႄႉမၼ်းၼႆႉ မႄႈၼမ်ႉဢၼ်ဝႃႈၼႆႉ တေလႆႈပဵၼ်သီသႂ် သီသႂ်လူင်ဝႆႉႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၼေႃႈ။ ပေႃးဝႃႈမႃးတူၺ်းၼႂ်းမိူင်းတႆးၼႆႉၼႃႇ လၢႆတီႈလၢႆတၢင်း လၢႆပွတ်းလၢႆတွၼ်ႈၼႆႉၵေႃႈ မီးဝႆႉ ၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်မီးၵႃႈမီးၶၼ် တင်းၼမ်တင်းလၢႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇပေႃးလႆႈၸၢမ်ႇၶႃႈၼႃႇ လႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူင်ႉၼႆၵေႃႈ တင်းၼမ်ၼႆၶႃႈ ၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼႃႇ ဢုပ်ႇဢူဝ်းၵၼ်မႃးလႆႈၶႃႈ တုင်းတၵ်ႉၵၼ်မႃးလႆႈယူႇၼႆၶႃႈ။ ယိၼ်းၸူမ်းၵူႈၵေႃႉတီႈပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းယူႇတႃႇသေႇၼႆၼႃႇ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇ လီတႄႉၶႃႈဢေႃႈ။ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပၼ်ဢဵၼ်ပၼ်ႁႅင်းၵၼ်ၼႆၼၼ်ႉၶႃႈၼႃႇၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶႃႈယူႇတႃႇသေႇၶႃႈ။ တၢင်းၵိၼ်ၸပၢၼ်ႇဝၢၼ်တႄႉဢေႃႈ လႆႈၸႂ်ၵိၼ်တၢင်းၵိၼ်ၸပၢၼ်ႇၶႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးပဵၼ်ႁိုဝ်ယဝ်ႉဢမ်ႇႁူႉၼႃႇ။ မိူဝ်ႈၼႂ်းဝၼ်းထီႉ 24 ယဝ်ႉၶႃႈၼေႃႈ ဝူင်ႈၵၢင်ပၼ်ႁႃပတိၶၢတ်ႈ ၶႄႇလႄႈတင်းၸပၢၼ်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ႁဝ်းၶႃႈၼႆႉၵေႃႈ သမ်ႉလႆႈႁၼ်ၶၢဝ်ႇငၢဝ်းဝႃႈ ၶႄႇၼႆႉ ႁၢင်ႈႁႅၼ်းတီႈတေၵိုတ်းလွင်ႈဢဝ်ၶူဝ်းတၢင်းၵိၼ်ၸပၢၼ်ႇၶဝ်ႈမိူင်းႁႂ်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းၵိၼ်တႆးၵေႃႈ ဝၢၼ်ၼႃႇ ၶႃႈဝူၼ်ႉဝႃႈ တၢင်းၵိၼ်တႆးၵေႃႈ ဢမ်ႇယွမ်းၽႂ်ၼႃႇ ၸွင်ႇဝႃႈၼၼ်ၶႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈပွၵ်ႈၼိုင်ႈၼႆႉၼႃႇၶႃႈ ယၢမ်ႈလႆႈဢုပ်ႇၸွမ်းၽူႈလဵပ်ႈႁဵၼ်းၶဝ်ၼေႃႈ ပိူၼ်ႈၵေႃႈဝႃႈၶႃႈဢေႃႈ ပိူၼ်ႈဝႃႈ ၾိင်ႈတႆးႁဝ်းၼၼ်ႉၼႃႇၼေႃႈ ၾိင်ႈတၢင်းၵိၼ်တႆးၼႆႉ လီၼႃႇ ပေႃးဝႃႈမႃးၼႃႇ တႆးၼႆႉလႆႈၸႂ်ၵိၼ်ၽၵ်း ၽၵ်းယိူဝ်ႈၼၢင်းၶဵဝ် ယဝ်ႉၵေႃႈလႆႈၸႂ်ၵိၼ် ၽၵ်းၵႅင် ၽုၵ်ႇၽၵ်းလႄႈၸိူင်ႉၼႆ မၼ်းလီၼႃႇ တွၼ်ႈတႃႇပၢႆးယူႇလီၼႆႉ ႁဝ်းၶႃႈတေၾၢင်ႉႁၼ်လႆႈဝႃႈ ၵူၼ်းမိူင်းတႆးမိူဝ်ႈၵူႈပွၵ်ႈၼႆႉ ယူႇလီၵိၼ်ဝၢၼ်ၶႃႈၼေႃႈ သူပဵၼ်ဢီႈသင်ၼႆ ၵိၼ်ၶဝ်ႈမႆႈၽၵ်းမႆႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽၵ်းၵေႃႈမီးလၢႆမီႇလၢႆမဵဝ်းၼေႃႈ ၽၵ်းမီႇ ၽၵ်းၵီး ၽၵ်းၵႅင်ဝႃႈ ယဝ်ႉၵေႃႈ မီးၽၵ်းႁၢင်ႈဢလၢႆ ဢၼ်ၼႆႉၵေႃႈလီသူၼ်ၸႂ်ၼေႃႈ ၶဝ်ႈသဵၼ်ႈၶဝ်ႈသွႆးၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးလႃႇဝီးႁဝ်းၶႃႈ တႅမ်ႈမႃးပၼ်တၢင်းႁၼ်ထိုင်တီႈဝႃႈ လွင်ႈၶိုပ်ႈၼႃႈၼိဝ်းၶလီးယႃးၶႄႇၼႆၶႃႈၼေႃႈ။ လီယူႇ ပေႃးၶႄႇမီးဢမ်ႇၼၢတ်ႈၵုမ်းၵမ်လူၵ်ႈလုမ်ႈၾႃႉလႆႈ ပေႃးဝႃႈၼႆဝႃႈ ၵူၼ်းမိူင်းဝၼ်းတူၵ်းၶဝ် တေဢမ်ႇႁတ်းမႃးလူလၢႆၼႂ်းၵူၼ်းဢေးသျႃးႁဝ်းၼႆၼေႃႈ။ ဢၼ်ပီႈႁဝ်းဝႃႈမႃးၼႆႉၵေႃႈ မႅၼ်ႈၶႃႈ ၸႂ်ႈၶႃႈဢေႃႈ။ ပေႃးဝႃႈယူႇတၢင်းပွတ်းတွၼ်ႈမိူင်းဢမေႇရိၵႃႇ ႁႃႉ တၢင်းပွတ်းတွၼ်ႈယူးရူပ်ႉၼႆႉ ဢမ်ႇၸႂ်ႈၶႃႈ။ ပိူၼ်ႈတေတူၺ်းၼႆႉ ဢေးသျႃးၼႆႉ ပဵၼ်ဝႆႉႁဵတ်းၼႆၼေႃႈ။ ၼၼ်ႉၼႃႇ မိူၼ်ၸိူင်ႉၵူၼ်းတီႈမႃးယူႇတၢင်းၼႆႉၼႆႉၶႃႈၼႃႇ ဢမ်ႇဝႃႈတေပဵၼ်လုၵ်ႉတီႈလႂ်တၢင်းလႂ်မႃးၵေႃႈယဝ်ႉ ပိူၼ်ႈတေဝႃႈ ၵူၼ်းဢေးသျႃးႁဵတ်းၸိူင်ႉၼၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ယိၼ်းၸူမ်းတီႈ တဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ် ယဝ်ႉၵေႃႈ ယိၼ်းၸူမ်းပီႈၼွင်ႉၶႃႈ တီႈပၼ်ႁႅင်းတီႈငဝ်ႈတိုၼ်းမၼ်းတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ၽေးသၽႃႇဝၼႆႉ ႁၢဝ်ႈႁႅင်းမႃးတိၵ်းတိၵ်းယဝ်ႉၼႆၼေႃႈ။ ၸႂ်ႈယဝ်ႉၶႃႈ လွင်ႈၽႅၼ်ႇလိၼ်ဝႆၼႆႉၵေႃႈ တမ်းၸႂ်ဢမ်ႇပႆႇပေႃးလႆႈၼႆၶႃႈဝႃႈၼႆ။ ပဵၼ်သမ်ႉဝႃႈ မိူဝ်ႈလဵဝ် လၢႆလၢႆပိုၼ်ႉတီႈၶႃႈၼေႃႈ ထိုင်မႃးၶိင်ႇၶၢဝ်းၵတ်းယဝ်ႉၼႆသေတႃႉ ၽႅၼ်ႇလိၼ်ဝႆ ၽႅၼ်ႇလိၼ်ၼႆႉၵေႃႈ ယင်းတိုၵ်ႉယူႇယူႇႁႄဝႆယူႇၼႆၶႃႈၼေႃႈ။ ႁပ်ႉထွမ်ႇၶႃႈယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ၸႂ်ႈတႄႉၶႃႈႁႃႉ ၸွင်ႇႁဝ်းၶဝ်တေတၼ်းလႆႈႁၼ်ၼေႃႈဝႃႈ။ ယႃႇယႃႇဢေႃႈ ၶတ်းၸႂ်လုမ်းလႃးတူၺ်းထိုင်ပၢႆးယူႇလီၶႃႈလႄႈ ဝူၼ်ႉဝႃႈထႅင်ႈဢမ်ႇပေႃးႁိုင်သင်ၵေႃႈ လႅပ်ႈတေဢွၵ်ႇမႃးယဝ်ႉၼႆၶႃႈဝႃႈၼႃႇ။ ယႃႇယႃႇ ဢႃႇယုယိုၼ်းၼၼ်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၶုၼ်မိူင်းမိူၵ်ႈ လူမ်းႁၢႆႉ ပေႃးလူမ်းႁၢႆႉ ၾူၼ်ဢမ်ႇလီ ပေႃးၾူၼ်ဢမ်ႇလီ ၶူဝ်းသူၼ်ဢမ်ႇၵွၼ်ႈ ဢမ်ႇသၢၼ်း ပေႃးလႆႈၵိၼ် မွၵ်ႇမၢၵ်ႇၶဝ်ႈ ဢမ်ႇသၢၼ်းၵေႃႈ ဢသၢၵ်ႈပွတ်းၼႆႉ ၵပ်းတၢမ်းၵၼ်ၵႂႃႇယဝ်ႉၼႆဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ပီႈႁဝ်းၶႃႈတႅမ်ႈမႃးၼႆႉၶႃႈၼႃႇ ဢၼ်ၼႆႉၵေႃႈလီသူၼ်ၸႂ်ၼႃႇ။ မၢင်ပွၵ်ႈမၢင်လႂ် ႁဝ်းၵေႃႈလႆႈဝႃႈ လၢၵ်ႇလၢႆးဝႆႉၼၼ်ႉၼေႃႈ ၵူၺ်းၼႃႇဝႃႈ ပေႃးဝႃႈ ဢၢၼ်ႇၵႂႃႇဢၢၼ်ႇမႃးလႄႈ တူၺ်းၵႂႃႇၸွမ်းငဝ်းလၢႆးၼႆႉၵေႃႈ လီဝူၼ်ႉၸူမ်းယူႇၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ ပိုၼ်ႉတီႈဢၼ်ၵႆႉပဵၼ်ၽေးသၽႃႇဝ ဢမ်ႇၼၼ်ၵေႃႈ ပဵၼ်မဵဝ်းမဵဝ်းၼႆႉ ဢမ်ႇလိူၵ်ႈလိူၵ်ႈၼႆႉ ၵႂႃႇပဵၼ်တီႈမိူင်းဢၼ်ပိူၼ်ႈၵပ်းၵိၼ်းႁဵတ်းၼႆႉ ၸွင်ႇပီႈၼွင်ႉၶႃႈ ၾၢင်ႉသတိတူၺ်း မိူၼ်ၸိူင်ႉၼင်ႇ မိူင်းဢၼ်တီႈပိူၼ်ႈၶိုၼ်ႈယႂ်ႇမႂ်ႇသုင်ယူႇၼႆႉ တႃႇမီးႁၢင်ႈပိူၼ်ႈၵေႃႈ ဢမ်ႇပေႃးၺႃးၶႃႈႁိုဝ်ၼႃႇ ၸွင်ႇဝႃႈၼၼ်ၼႃႇ။ မၢင်ပွၵ်ႈမၢင်လႂ်ၼႆႉၵေႃႈ ဝူၼ်ႉၵႂႃႇဝူၼ်ႉမႃးၼႆႉၵေႃႈ ဢၼ်မၼ်းပဵၼ်ယွၼ်ႉပိူဝ်ႈဝႃႈ ၶဝ်ၵၢမ်ႇလီႁႃႉ ဢမ်ႇၼၼ်ၵေႃႈ ၶဝ်ဝူၼ်ႉၶိုင်ပွင် ၵႅတ်ႇၵင်ႈလႆႈလီႁႃႉၼႆ မၢင်ပွၵ်ႈၵေႃႈ လွမ်ဝူၼ်ႉယူႇၼႃႇ ၸွင်ႇဝႃႈၼၼ်ၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မိူၼ်ၼင်ႇႁဝ်းဝႃႈ တၢင်းပွတ်းတွၼ်ႈမိူင်းၵုၼ်ယူးရူပ်ႉၼႆၶႃႈလႄႈၼေႃႈ ၶဝ်ၵေႃႈၺႃးယူႇၼႃႇ ၽေးဢမ်ႇၸႂ်ႈလႄႈဝႃႈ ဢမ်ႇၺႃးၶႃႈၼေႃႈ။ ၵူၺ်းၵႃႈဝႃႈ ၽေးယႂ်ႇၽေးလူင် ၽႅၼ်ႇလိၼ်ဝႆလူင်ၼႆႉ မိူၼ်ႁၢင်ႈပေႃးသူငိၼ်းၼေႃႈ ၸွင်ႇဝူၼ်ႉမိူၼ်ၵၼ်ၶႃႈ။ မႃးထႅင်ႈၶႃႈ သၽႃႇဝၶိုၼ်းပၼ်တၢမ်ႇၵႄႈၼႆၼေႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ႁူပ်ႉထူပ်းၺႃး ဢၼ်ၼႆႉၵေႃႈပဵၼ်လွင်ႈၶွင်ႉၶမ်လူင်ၶႃႈၼေႃႈ ၼမ်ႉၼႃႇ ၼမ်ႉဢမ်ႇမီး ၼမ်ႉႁႅင်ႈ ႁဵတ်းၼႆဝႃႈၼႆ။ ၼမ်ႉၼႆႉၵေႃႈ မၼ်းလမ်ႇလွင်ႈၼႃႇၼေႃႈ ၵူၼ်းႁဝ်းဢမ်ႇလူဝ်ႇလႆႈၸႂ်ႉၵိၼ်ၼမ်ႉယူႇ ၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးဢွၼ်ႁၵ်ႉႁဝ်းၶႃႈ တႅမ်ႈမႃး ၶူဝ်းၶႄႇၼႆႉ ပေႃးႁႂ်ႈၶိုၵ်ႉၶႅမ်ႉမိူၼ်ၼွၵ်ႈမိူင်း ဢမ်ႇပဵၼ် တေႃႇတႄႉၸႂ်ႉလႆႈၵူၺ်းၼႆၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈဢေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မႃးထႅင်ႈၶႃႈ ပီႈႁဝ်း ပီႈၸၢႆးၶမ်းပၢင်ႇႁဝ်း တႅမ်ႈမႃး ၶႄႇၶဝ်ၼႆႉ မိူင်းၶဝ်ၶိုၼ်ႈယႂ်ႇဝႃႈၼႆသေတႃႉ ၵူၼ်းမိူင်းၶဝ်ၼမ်ႁႅင်းလႄႈ ႁဵတ်းႁႃၵိၼ်ယၢပ်ႇ ၶဝ်ၸင်ႇလႆႈႁႃဢွၵ်ႇႁဵတ်းၵိၼ်ၼွၵ်ႈမိူင်းၼႆၼေႃႈ။ ဢၼ်ၼႆႉၵေႃႈ မႅၼ်ႈၶႃႈၼေႃႈ ၵူၼ်းၼမ်ၼႆၶႃႈၼေႃႈ ၶူဝ်ၼပ်ႉၵူၼ်းၼမ် ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မႃးထႅင်ႈၶႃႈ ထွမ်ႇငိၼ်းယဝ်ႉ ၶေႃးၶူမ်ၸွမ်းၸဝ်ႈၸၢင်းတႄႉ ၸႂ်ႈဢေႃႈ မိူဝ်ႈတႄႇမၼ်း ၸဝ်ႈၸၢင်းသူင်ႇၶေႃႈမုၼ်းမႃးၶႃႈၼေႃႈဝႃႈ ယွၼ်းပိုၼ်ၽၢဝ်ႇ ယွၼ်းၸွႆႈပိုၼ်ၽၢဝ်ႇ ၸွမ်းႁႃမႄႈပီႈၼၢင်းဢိတ်းၼိုင်ႈၼႆ သူင်ႇၶႅပ်းႁၢင်ႈလုၵ်ႈဢွၼ်ႇမႃးၼေႃႈ ၶႃႈၵေႃႈတိုၵ်ႉၵႂၢင်ႈယူႇ ဢေႈ ဢီႈသင်ၼႆၼႆၼေႃႈ တိုၵ်ႉၵႂၢင်ႈယူႇ ၽိူဝ်ႇဝႃႈဢုပ်ႇၵႂႃႇဢုပ်ႇမႃးၼႆ ဢူဝ်ႈ ဢၢႆႈၵျွင်းဝႃႈ ၽၢတ်ႇၵၼ်ၼႂ်းၶၢဝ်းတၢင်း 20 ပီပၢႆ ပီႈၼွင်ႉႁဝ်း ဢမ်ႇလႆႈႁၼ်ၼႃႈမႄႈဝႃႈၼႆ ၶႅပ်းႁၢင်ႈမႄႈၵေႃႈဢမ်ႇမီးၼႆဝႃႈ ဢုပ်ႇတင်းၸဝ်ႈၸၢႆးၼႆၵေႃႈ ဢူဝ်ႈ ၸႂ်ဢမ်ႇလီၼေႃႈဝႃႈ မိူင်းၵူၼ်းၼႆႉၵေႃႈ မီးၸေးတႄႉၼင်ႇၵဝ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်လႄႈသဵမ်ဝႃႈၼႃႇ တီႈလႆႈယူႇၸွမ်းပေႃႈၸွမ်းမႄႈ လႆႈတိတ်းတေႃႇၵပ်းသိုပ်ႇႁႃမႄႈယူႇၼႆၵေႃႈ ယႃႇလိုမ်းၵႆႉၵႆႉဢုပ်ႇဢူဝ်းၵၼ် ပၼ်ဢဵၼ်ပၼ်ႁႅင်းၵၼ် ၼႆၸိူင်ႉၼႆၼႆၶႃႈၼေႃႈ။ ၼႆၵေႃႈ ၸႂ်ဢမ်ႇလီၶႃႈၼေႃႈ။ ၸဝ်ႈၸၢင်းၵေႃႈ ၶႂ်ႈၼႄလႆႈၼႃႈလဵၵ်ႉၼႃႇ ဝႃႈပိူၼ်ႈဝႃႈၵူၼ်းမီး ပိူၼ်ႈဝႃႈမီးမႄႈ မီးမႄႈဝႃႈၼႆ ပီႈၼွင်ႉၶဝ် ဝူၼ်ႉတူၺ်းလူး 20 ပီပၢႆဢႃႈ ဢမ်ႇၸႂ်ႈလႄႈဝႃႈ ဢီႈဢီႈၼေႃႈ လႆႈႁၼ်ၼႃႈ ႁဵတ်းၼႆၶႃႈဝႃႈၼႆၼႃႇ။ ဢေႃႈၶႃႈ တွၼ်ႈၼႆႉ တေယွၼ်းဢုပ်ႇႁိုင်ဢိတ်းၶႃႈၼႃႇ တေယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ၼမ်ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ငိုၼ်းၼႆႉ ပႄႉလႆႈၵူႈလွင်ႈ ၼၼ်ႉယဝ်ႉဢႃႈၼေႃႈ။ ဢူဝ်ႈ ထွမ်ႇၶၢဝ်ႇၵူႈမိူဝ်ႈၵူႈဝၼ်းၼႆႉ သမ်ႉပေႃးၶႂ်ႈလီၵူဝ်လီၵၢၵ်ႇယဝ်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶမ်းမူဝ်တႅမ်ႈမႃး ႁဝ်းၶႃႈတႄႉ ဢမ်ႇတၼ်းၶိုတ်းယဝ်ႉၶႃႈယဝ်ႉ မိူဝ်ႈလဵဝ်မီးဢႃႇယု 45 ယဝ်ႉၶႃႈ။ ဢူဝ်ႈ ၶႃႈ ဢဝ်ၶိုတ်းဢေႃႈ ပီၶိုတ်းဢေႃႈ 45 ၼႆႉ တိုၵ်ႉၵေႃႈလဵၵ်ႉယူႇၶႃႈ။ ပေႃးဝႃႈပဵၼ်တီႈၼွၵ်ႈမိူင်းၼႆႉၶႃႈၼႃႇ ဢႃႇယု 40 ပၢႆၼႆႉ ပိူၼ်ႈတိုၵ်ႉတႄႇဝႃႈ ပိူၼ်ႈတႄႇၵေႃႉယႂ်ႇၵူၺ်း ႁဵတ်းၼႆၶႃႈၼႆႉၼႃႇ။ မၢင်ၵေႃႉၼႆႉ ပိူၼ်ႈတိုၵ်ႉတႄႇၸၢတ်ႈပၢၼ်ၵူၺ်းဢေႃႈ တိုၵ်ႉတႄႇၼႃႈႁိူၼ်း ဝႃႈသင်ဝႃႈ ႁဵတ်းၼႆၵူၺ်းၼႆႉ ဢႃႇယု 40 ပၢႆၼႆႉၼႃႇ ၶဝ်ယင်းတိုၵ်ႉဝႃႈ ၶဝ်တိုၵ်ႉၼုမ်ႇယူႇ ႁဵတ်းၸိူင်ႉၼႆၶႃႈၼႆႉ။ ထၢင်ႇဝႃႈၸင်ႇပဵၼ်ၵူၺ်းၼႆ ႁပ်ႉထွမ်ႇယူႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ၵေႃႈ ၶတ်းၸႂ်လုမ်းလႃးတူၺ်းထိုင်ပၢႆးယူႇလီၵၼ်ၼႆၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢၼ်လႂ်တီႈမၼ်းလီသူၼ်ၸႂ် လွင်ႈဢၼ်လီသူၼ်ၸႂ်လႄႈ ၸိူဝ်းၼႆႉၵေႃႈ တိုၵ်ႉတေဢွၵ်ႇမႃးယူႇတိၵ်းတိၵ်းၼႆၶႃႈၼေႃႈ။ မႂ်ႇသုင်ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼႃႇ။ ဢမ်ႇၶႂ်ႈၵိၼ်ၶႃႈ ၵူဝ်လုၵ်ႈလၢၼ်ၸင်း။ ၵၼ်ႇတေႃးၶႃႈ ယႃႈ ဢႃႇယုယိုၼ်းယၢဝ်းၼေႃႈ။ ပေႃးႁဵတ်းဝၼ်းဝၼ်းၶႃႈ တေဢဝ်လွၵ်းလၢႆး မိူၼ်ၸိူင်ႉၼင်ႇဝႃႈ တေႁဵတ်းႁိုဝ် ဢႃႇယုယႂ်ႇယဝ်ႉၵေႃႈ ႁႂ်ႈမီးတၢင်းသိူဝ်းၼႆ မႃးတွၼ်ႈပၼ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ တေလႆႈဝႃႈ ၸိူင်ႉႁိုဝ် မီးတၢင်းသိူဝ်းလူၺ်ႈ ဢၼ်လုၵ်ႈလၢၼ်ဢမ်ႇၸင်းၼၼ်ႉၼႃႇ မီးလွၵ်းလၢႆးၸိူင်ႉႁိုဝ်ၼႆ တေႁႃၶေႃႈမုၼ်းမႃးႁဵတ်းဝၼ်းဝၼ်းၶႃႈၼႃႇ။ မႃးထႅင်ႈၶႃႈ တၢင်ႉယၢၼ်းႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၽႂ်မီးငိုၼ်းပဵၼ်ၸဝ်ႈၼႆၶႃႈလူး။ ၼၼ်ႉယဝ်ႉၶႃႈၼေႃႈ။ ဢႃႇၼႃႇငိုၼ်းဢၼ်ဝႃႈၼႆႉ ဢမ်ႇငၢႆႈတႄႉၼေႃႈ။ ပေႃးဢမ်ႇမီးငိုၼ်းၵေႃႈ ႁဵတ်းသင်ၵေႃႈဢမ်ႇလႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ ယူႇတီႈမိူင်းၵုတ်ႈ မိူင်းၵုတ်ႈၶႃႈ မိူင်းၵုတ်ႈႁႃႉ မိူင်းၵတ်ႉၶႃႈၼႄႇ ပီႈသူၺ်ႇဢိင် မိူင်းၵုတ်ႈဢႃႉၼေႃႈ မိူင်းၵုတ်ႈထွမ်ႇယူႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ၼၢင်းသူႉသိင်ႇၼႆၼေႃႈ ယူႇမိူင်းၶွၼ် ႁပ်ႉထွမ်ႇယူႇၶႃႈ မိူဝ်ႈလဵဝ် ၶႄႇၶဝ်ၸႅတ်ႈၼႃႇၶႃႈၼႆႉ။ ဢူဝ်ႈ ၸႂ်ႈႁႃႉ ၶဝ်ၸႅတ်ႈႁႅင်းၼေႃႈ။ ၶႃႈ ယိၼ်းၸူမ်းတီႈပွင်ႇမႃးၶႃႈၼႃႇ ၵေႃႈယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၾၢင်ႉယူႇၾၢင်ႉၵိၼ်ၵၼ်ၼႆၶႃႈၼေႃႈ။ မႃးထႅင်ႈၶႃႈ လိူၼ်တႆးတႅမ်ႈမႃး ၸဝ်ႈတႄႉ ၶႂ်ႈႁႂ်ႈသဵင်လီၸိူင်ႉၼင်ႇပီႈသၢႆမွၵ်ႇႁွမ်ၵူၺ်းယဝ်ႉ။ ဢေႃႈ ဢေႃႈ ဝႃႈၼၼ်ၶႃႈ ၸဝ်ႈၶႃႈ။ ဢေႃႈ တေလႆႈဝႃႈၸိူင်ႉႁိုဝ် သဵင်ၼႆႉတႄႉ မၼ်း ၶႃႈဝူၼ်ႉဝႃႈ မၼ်းၵေႃႈလီထွမ်ႇယူႇ ႁင်းၽႂ်ႁင်းမၼ်းၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သၢႆႁွမ် ဢၼ်ၼႆႉၶႂ်ႈဝႃႈႁိုဝ်ၵေႃႈဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလၢႆၼႆၶႃႈ။ ထွမ်ႇၵၼ်ယူႇတီႈလႂ် ၶေႃႈၵႂၢမ်းဢၼ်လႂ်တီႈသူင်ႇမႃးတီႈၶႃႈ ဢမ်ႇဢၢၼ်ႇမႅၼ်ႈယၢဝ်းၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလႃႇဝီႇႁဝ်းတႅမ်ႈမႃး လွင်ႈၶိုၼ်ႈယႂ်ႇၵူၼ်းၼႆႉ ပဵၼ်ၽေးတေႃႇသၽႃႇဝယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ ဢူဝ်ႈ ပူၵ်းပွင်လွင်ႈၶိုၼ်ႈယႂ်ႇမႂ်ႇသုင်ယူႇ ႁင်းၽႂ်ႁင်းမၼ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ၶႃႈၼေႃႈ တူၼ်ႈၼမ်ႉၼႆၶႃႈ တႅမ်ႈမႃးဝႃႈ ၶႃႈၵေႃႈၶႂ်ႈႁူႉယူႇ မိူင်းၶဝ်ၼႆႉ ၸွင်ႇၶိုၼ်ႈယႂ်ႇၶႃႈ ၶဝ်ဢမ်ႇၸီႉၼမ်ႉဢဝေႇၸီႉ ဢၼ်ၶဝ်ဝႃႈၼၼ်ႉၶႃႈၼေႃႈ။ ဢမ်ႇၸၢင်ႈၶႃႈ ၶဝ်ၸီႉယူႇၼႆဝႃႈၼႃႇ ၸီႉၼမ်ပူၼ်ႉတီႈလူးၵွၼ်ႇႁဵတ်းၼႆဝႃႈၼႄႇ။ ဢၼ်တႄႉမၼ်းၼႆႉ တႃႇတေၸီႉၼမ်ႉၼႆႉ မၼ်းမီးပၵ်းပိူင်ႁေလႄႈ ၶဝ်ယင်းၼႄဝႃႈ မၢင်ၵေႃႉၼႆႉ ၸီႉလူင်းၵႂႃႇလူၺ်ႈတီႈဢမ်ႇၸွမ်းပၵ်းပိူင်ၼႆ ၶဝ်ဝႃႈႁဵတ်းၸိူင်ႉၼႆပႃး လူးၵွၼ်ႇႁဵတ်းၼၼ်ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ထူပ်းၺႃးၽေးၼမ်ႉႁႅင်ႈလူင်ႁႅင်းဝႆႉၼႆဝႃႈၼႃႇ တီႈဢီႇရၢၼ်ႇ။ ပေႃးဝႃႈမႃးတူၺ်းဢီႇရၢၼ်ႇၼႆႉၵေႃႈ ပဵၼ်မိူင်းယႂ်ႇၼင်ႇၵဝ်ႇၼေႃႈ ပီႈၼွင်ႉၶႃႈ။ ၼိုင်ႈလုၵ်ႈၵႃႈႁိုဝ်ၶႃႈ ဢႅၼ်ႇလႄႈ မၢင်ၵေႃႉတႄႉထၢမ်ဝႃႈႁေ ၵႃႈၶၼ်ယႃႈယႃ ဢႃႇယုယိုၼ်း။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉထူပ်းႁၼ်သၢႆငၢႆငဝ်းလၢႆး ၸၢင်ႈႁဵတ်းဢွၵ်ႇၵူၺ်း ယႃႈယႃၼႆႉ ယင်းဢမ်ႇပႆႇဢွၵ်ႇမႃးၼႆၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၶမ်းဢွင်ႇႁဝ်းၶႃႈ တႅမ်ႈမႃး ပဵၼ်ႁွင်ႈသုၼ်ႇတူဝ်ၵူၺ်းယဝ်ႉ ပေႃးမိူၼ်ၼၼ်ၼႆၼေႃႈ။ ဢူဝ်ႈ မိူဝ်ႈလဵဝ်ၼႆႉ ပဵၼ်ၶၢဝ်ႇယႂ်ႇလူင်ဝႆႉၶႃႈၼႃႇ ပိူၼ်ႈတိုၵ်ႉထတ်းဢဝ်တိၵ်းတိၵ်းၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။